ဢၢႆႈ ၵိူဝ် သူသၢမ်ၵေႃႉသၢမ်မူၼ်းၼႆႉ သူမႃးႁႃၼႆၼႃႇ။ ႁႃၶဝ်ဝႃႈတေမႃးႁႃႁွႆၼႃႇ မႂ်းႁူႉတေၵၢင်ႈလႄႈ။ မႅၼ်ႈယဝ်ႉ ၵဝ်ဝႃႈ ၵဝ်ၶႂ်ႈၵိၼ်ယၢင်ႈသူၵ်ႉၵဝ်ပႆၸၢင်ႈ မိူဝ်ႈၼႆႉၵေႃႈၼႆႉ ၵဝ်တေဢၢၼ်းၵႂႃႇႁႃႁွႆၼၼ်ႉၼႃႇ။ ဢၼ်တီႈဝႃႈ ႁၵ်ႉၵေႃႈၸုမ်ႇ ႁၵ်ႉၵေႃႈၸုမ်ႇဢႃႈ။ ဢိူဝ်ႈ မႅၼ်ႈၼႃႇဝႃႈ။ ဢဝ်မႃးၶဝ်ႁူႉ မၼ်းၵေႃႈ ႁၵ်ႉၵေႃႈၸုမ်ႇ ႁၵ်ႉၵေႃႈၸုမ်ႇၼၼ်ႉၼႃႇ။ ႁွႆၼႆႉၵေႃႈ တီႈၵႂၢမ်းပိူၼ်ႈဝႃႈ ယူႇၼမ်ႉၵိၼ်ႁွႆ ယူႇလွႆၵိၼ်။ ႁိူၺ်း ၵမ်းလူး ၵမ်းလူး ၵမ်းလူး။ ၼႆႉ မၼ်းႁၼ်ၼႃႈၽႂ် ၶႃသွင်ၵွင်ႈၽႂ်ၼႃႇ။ ႁႃႁွႆလူးဢၢႆႈ။ ႁူႉယူႇ ငုမ်းႁွႆဢႃႈ ငုမ်းပႃ။ ၼၼ်ႉ ၵႂႃႇထၢမ်ၶဝ် ယွၼ်းၵိၼ်ႁွႆၶဝ်ယိၼ်းလူး။ ၸႂ်ႈလူး။ မိူဝ်ႈၼႆႉ ယွၼ်းၵိၼ်ႁွႆၶဝ်ၸိုင်ယဝ်ႉ။ သမ်ႉမၼ်းၼၼ်ႉ ႁဝ်းၵေႃႈႁႃၵေႃႉလဵဝ် ႁဝ်းၵႂႃႇ ၵႂႃႇထၢမ်။ ၵမ်းလူး ၵမ်းလူး ၵမ်းလူး။ ယၢင်ႇၼႆ။ ၼွင်ႉၶဝ်ႁဵတ်းသင်ၼၼ်ႉၼႃႇ၊ ၼွင်ႉၶဝ်ႁႃသင်ၼၼ်ႉၼႃႇ။ ဢေႃႈ ၼွင်ႉၶဝ်ႁႃႁွႆဢေႃႈ။ ပီႈၶဝ်မႃးႁဵတ်းသင်လႃႇ။ ဢေႃႈ မႅၼ်ႈယဝ်ႉ ပိူၼ်ႈၼၼ်ႉ ပီႈၶဝ်ၵေႃႈမႃးႁႃႁွႆ ပိူၼ်ႈၼၼ်ႉတႄႉ မႃးၺႃးႁွႆလီလီၵေႃႈမႃးတႄႉ ပီႈၶဝ်ယွၼ်းႁႃၸွမ်းၵေႃႉၼႆႉ ၼွင်ႉၶဝ်မႃးသင်ၵွၼ်ႇၼေႃႈ။ ဢေႃႈ မႃးလႄႈ ပီႈမႄႈၼၼ်ႉ ႁဝ်းမႃးႁႃၸွမ်းၵၼ်။ ႁႃၸွမ်းၵၼ်ၼႃႇ ပီႈၶဝ်ၶႂ်ႈၸွမ်းပိူၼ်ႈၼၼ်ႉတႄႉ။ ပီႈၼႆႉၵေႃႈ ၼွင်ႉၶဝ်ပိူၼ်ႈႁႃလႄႈၼမ်ဢေႃႈ ပီႈၶဝ်လႆႈ မိူဝ်းယွၼ်းၵိၼ်ႁွႆ ၼွင်ႉၶဝ်တႄႉလႆႈယဝ်ႉ ဝႃႈၼၼ်တႄႉ။ ပီႈၼႆႉၵေႃႈ မႃးထၢမ်ႁႃၵိၼ်ႁွႆပိူၼ်ႈဝႃႈ မႃးႁႃမိူဝ်းၼွင်ႉ။ ဢိူဝ်ႈ မႂ်းၵွႆၶီႈယဝ်ႉ ႁဝ်းႁွႆၵေႃႈဢမ်ႇလႆႈၵိၼ်ယဝ်ႉ ၵမ်းၼႆႉတႄႉ။ ႁႃႉလႃႈ သုမ်းၶႃႈ။ လႆႈၵိၼ်ႁွႆၵေႃႈ ယွၼ်းၵိၼ်ႁွႆပိူၼ်ႈၵေႃႈ ဢမ်ႇလႆႈၵိၼ်ၵေႃႈ ႁႃၵေႃႉလဵဝ် ၵႂႃႇႁႃ ပႆ။